မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႆႉ တွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ လေႇပၼွၼ်ႇၶႃႈၼေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးယဝ်ႉၵေႃႈ ပၼ်ႁႃၼႆႉတႄႉ တေလႆႈဝႃႈ ၽၢႆႇၼွၵ်ႈၽၢႆႇၼႂ်းၵေႃႈဝႃႈလႆႈၶႃႈၼႃႇ ပီႈၼွင်ႉၶႃႈ။ ပဵၼ်သမ်ႉဝႃႈ ႁဝ်းၶႃႈလႆႈငိၼ်းဝႃႈ လေႇပၼွၼ်ႇလႄႈတင်းဢိတ်ႇသရေး ႁူပ်ႉထူပ်းဢုပ်ႇဢူဝ်းၵၼ်ၼႆၼေႃႈ။ ၵမ်းၼႆႉ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇ ႁိတ်ႉပလွႃးၼႆႉ သမ်ႉဢမ်ႇႁၼ်လီၸွမ်းလွင်ႈဢုပ်ႇဢူဝ်းဢၼ်ၼႆႉၼႆဝႃႈၼႆ။ မၢင်ၸိူဝ်းပိူၼ်ႈၵေႃႈမႆႈၸႂ်ဝႃႈ ဢဝ်ၵႂႃႇဢဝ်မႃးၼႆႉ ပၢင်တိုၵ်းၼႆႉ မၼ်းတေတိူဝ်းႁႅင်းမႃးႁိုဝ် လႆႈယူႇၸိူင်ႉၼႆႁဵတ်းၼႆၶႃႈၼႆႉ။ လွင်ႈတၢင်းလၢႆးႁူဝ်ယွႆႈမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈၼေႃႈ လွင်ႈဢုပ်ႇဢူဝ်းၵၼ်ၼႆၶႃႈ။ လွင်ႈဢုပ်ႇဢူဝ်းၵမ်းသိုဝ်ႈၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈ ၼႂ်းၶၢဝ်းတၢင်း 30 ပီ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႆႉ တူဝ်တႅၼ်းဢၼ်လူင်းမႃးတီႈလေႇပၼွၼ်ႇလႄႈတင်းဢိတ်ႇသရေးၶႃႈ လႆႈပိုတ်ႇပၢင်ဢုပ်ႇဢူဝ်းၵၼ်ၵမ်းသိုဝ်ႈ တီႈဝဵင်းလူင် ဝေႃႇသျိင်ႇတၼ်ႇ DC ၶႃႈ။ မီးဢမေႇရိၵၢၼ်ႇပဵၼ်ၵူၼ်းၵၢင်ၼႆဢေႃႈ။ ပၼ်ႁႃပတိၶၢတ်ႈၽၢႆႇၼႂ်းၶႃႈၼေႃႈ လူင်ပွင်ၸိုင်ႈလေႇပၼွၼ်ႇၼႆႉၵေႃႈ ၶႂ်ႈႁႂ်ႈမီးလွင်ႈၵိုတ်းတိုၵ်းၵမ်းလဵဝ် ပိူဝ်ႈတႃႇတေၵႄႈလိတ်ႈလွင်ႈၶွင်ႉၶမ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ႁူပ်ႉထူပ်းၺႃး လွင်ႈတၢင်းတုၵ်ႉ လွင်ႈတၢင်းယၢပ်ႇၽိုတ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇၼႃႇ။ ၵူၺ်းၵႃႈဝႃႈ ၸုမ်းယိပ်းၵွင်ႈၵၢင်ႇ ႁိတ်ႉပလွႃး ဢၼ်ဝႃႈၼၼ်ႉ သမ်ႉပိုၼ်ၽၢဝ်ႇဝႃႈ ဢမ်ႇယွမ်းႁပ်ႉ ၶေႃႈတူၵ်းလူင်းဢီႈသင်ၼႆၶႃႈဝႃႈၼႃႇ။ ပဵၼ်သမ်ႉဝႃႈ တေၵႂႃႇဢုပ်ႇဢူဝ်းတူၵ်းလူင်းဢီႈသင်ၵၼ်ၵေႃႈယဝ်ႉဝႃႈ ၸုမ်းယိပ်းၵွင်ႈ ႁိတ်ႉပလွႃးတႄႉၵေႃႈ တိုၼ်းဝႃႈဢမ်ႇယွမ်းႁပ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁၼ်ထိုင်ဝႃႈ လူင်ပွင်ၸိုင်ႈၼႆႉ ႁဵတ်းၽိတ်းပိူင်ႈၵႂႃႇယဝ်ႉ တီႈဢၼ်ၵႂႃႇဢုပ်ႇဢူဝ်းၸွမ်းတင်းဢိတ်ႇသရေးၼႆၶႃႈ။ ၵေႃႈႁဵတ်းႁႂ်ႈပၼ်ႁႃပတိၶၢတ်ႈဝူင်ႈၵၢင် ၸုမ်းႁိတ်ႉပလွႃးလႄႈ လူင်ပွင်ၸိုင်ႈလေႇပၼွၼ်ႇၼႆႉၼႆ မၼ်းတိူဝ်းမီးလွင်ႈတႅၵ်ႇၸတ်းမႃးၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ပၼ်ႁႃဢၼ်ပဵၼ်ၽၢႆႇၼႂ်းမိူင်းၸိူင်ႉၼႆယဝ်ႉဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ တွၼ်ႈထီႉသွင်ၶႃႈ။ သၢႆငၢႆငဝ်းလၢႆး လွင်ႈပၢင်တိုၵ်းပဵၼ်ႁိုဝ်ၽွင်ႈၼႆၼေႃႈ။ မိူဝ်ႈဝၼ်းထီႉ 8 လႄႈ ဝၼ်းထီႉ 9 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉ တၢင်းၽၢႆႇဢိတ်ႇသရေးၼႆႉၵေႃႈ လႆႈပိုတ်ႇတိုၵ်းတၢင်းၵၢင်ႁၢဝ် ပွၵ်ႈၵမ်းယႂ်ႇတီႈသုတ်း ၼပ်ႉတင်ႈတႄႇပၢင်တိုၵ်းတႄႉၶႃႈၼေႃႈ။ ပိုတ်ႇတိုၵ်းၵႂႃႇ 10 ပိုၼ်ႉတီႈ ၼႂ်းၶၢဝ်းတၢင်း 10 မိၼိတ်ႉၶႃႈၼေႃႈ။ တေပဵၼ်တီႈၼႂ်းဝဵင်းလူင် ပေႇရုတ်ႉ လႄႈတင်း တီႈၼႂ်းၵႄႈလွႆ ပေႇၵႃႇ ယဝ်ႉၵေႃႈ လေႇပၼွၼ်ႇ ပွတ်းတွၼ်ႈတႂ်ႈ ၸိူင်ႉၼႆၶႃႈဢေႃႈ။ မိူဝ်ႈၼၼ်ႉၼႆႉၶႃႈၼႃႇ မီးၵူၼ်းလူႉသဵင်ႈသၢႆၸႂ်ၼႆႉ ၼမ်ထိုင် 350 ၵေႃႉၶႃႈ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈ တင်ႈတႄႇပၢင်တိုၵ်းတႄႇ မိူဝ်ႈလိူၼ်ထူၼ်ႈ 3 ပူၼ်ႉမႃးၼႆႉၼႆ ပဵၼ်ၵႂႃႇ 2000 ၵေႃႉယဝ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၵူၼ်းဝၢၼ်ႈၵူၼ်းမိူင်း တၢင်းယၢပ်ႇၽိုတ်ႇလူင်ၼႆႉ မီးၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ လႆႈႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်း ႁူဝ်ပၢၵ်ႇလႂ် 20% ၶႃႈ ဢမ်ႇၼၼ်ၵေႃႈ 1.2 လၢၼ်ႉ တီႈၼႂ်းလေႇပၼွၼ်ႇၼႆႉၶႃႈ ၸိူဝ်းၶဝ်ၼႆႉၵေႃႈ လႆႈပွႆႇၽႃႈပႅတ်ႈႁိူၼ်းယေးသေ ပၢႆႈၽေးၵႂႃႇယူႇတီႈလွတ်ႈၽေးၼႆၼေႃႈ။ ၸိူဝ်းၶဝ်တႄႉၵေႃႈ လႆႈၵႂႃႇယူႇၸွမ်းႁူင်းႁဵၼ်းဝႃႈ ပိုၼ်ႉတီႈၵူၼ်းတင်းၼမ်ဝႃႈသင်ဝႃႈၸိူင်ႉၼႆ ၸူဝ်ႈၵႅပ်ႉၸူဝ်ႈၶၢဝ်းၸိူင်ႉၼႆၶႃႈ။ ဢၼ်ပဵၼ်ၶူင်းသၢင်ႈပိုၼ်ႉထၢၼ်ၵေႃႈ ထုၵ်ႇၺႃးႁဵတ်းႁၢႆႉၵႂႃႇတင်းၼမ်ၼေႃႈ။ ဢမ်ႇဝႃႈတေပဵၼ်ၶူဝ်ဝႃႈ သဵၼ်ႈတၢင်းသၢႆတၢင်းဝႃႈ သင်ဝႃႈၸိူင်ႉၼႆၵေႃႈ ၺႃးမၢၵ်ႇပွႆႇသႂ်ႇၶႃႈၼေႃႈ။ ႁဵတ်းႁႂ်ႈလွင်ႈတေႃႉသူင်ႇတၢင်းၵိၼ်တၢင်းယမ်ႉ ၸွႆႈထႅမ်ပၼ်ၾၢႆႇပၢႆးပိူင်ၵူၼ်းဝႃႈသင်ဝႃႈၸိူင်ႉၼႆၵေႃႈ မၼ်းယၢပ်ႇၽိုတ်ႇၵႂႃႇသဵင်ႈမူတ်းယဝ်ႉၼႆဢေႃႈ မိူဝ်ႈလဵဝ်ၼႆႉၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၶၼ်ငိုၼ်းၶႃႈ။ ၶၼ်ငိုၼ်းၼႆႉၵေႃႈတူၵ်းၶႃႈ။ ၽွၼ်းပၢင်ႈပၢင်တိုၵ်းဢၼ်ပဵၼ်ၼႆႉၶႃႈၼႃႇ ႁဵတ်းႁႂ်ႈၶၼ်ၼမ်ႉမၼ်းၵႃႈ ၶၼ်ၵုၼ်ႇၵႃႉတၢင်းၶၢႆၵေႃႈၵႃႈ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ထူပ်းတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆမဵဝ်း ႁဵတ်းၼႆၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီပၵ်းတႃတႄႉတႄႉၶႃႈၼေႃႈ ဝႃႈပၢင်ဢုပ်ႇဢူဝ်းၵၼ်ၼၼ်ႉ ၸွင်ႇတေၸၢင်ႈႁဵတ်းႁႂ်ႈပၢင်တိုၵ်းၼႆႉ မၼ်းၵိုတ်းလႆႈသဵင်ႈၵွင်ႈယဵၼ်လႆႈ။ ယွၼ်ႉၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ လေႇပၼွၼ်ႇၼႆႉၼႆ ႁူပ်ႉထူပ်းၺႃးလွင်ႈၶွင်ႉၶမ် သိုၵ်းတၢင်းၼွၵ်ႈလႄႈ သိုၵ်းတၢင်းၼႂ်း တေလႆႈဝႃႈ ႁူဝ်ၶႆႈႁူဝ်ပၼ်ႇႁူဝ်မဝ်းတီႈသုတ်း ၼႂ်းၶၢဝ်းတၢင်းလၢႆသိပ်းပီၵေႃႈဝႃႈလႆႈ ၸိူင်ႉၼႆၶႃႈဢေႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းၼႆႉတႄႉၵေႃႈ ပဵၼ်သမ်ႉဝႃႈ မီးလွင်ႈၶတ်းၸႂ်ဢုပ်ႇဢူဝ်းၵၼ် ပိူဝ်ႈတႃႇသၢင်ႈလွင်ႈငမ်းယဵၼ်ဝႃႈၼႆသေတႃႉ ၵူၺ်းၼႃႇ သၢႆငၢႆငဝ်းလၢႆးၼႂ်းပိုၼ်ႉတီႈတႄႉတႄႉတႄႉၵေႃႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ်ၼင်ႇႁၢဝ်ႈႁႅင်း ပေႃးယဝ်ႉၵေႃႈ မီးတိုဝ်ႉတၢင်းဝႃႈ ပၢင်တိုၵ်းၼႆႉ ၸၢင်ႈပဵၼ်မႃးၵၢင်မိူင်းၼႂ်းလေႇပၼွၼ်ႇၶႃႈ။ ဝူင်ႈၵၢင် ၸုမ်းတီႈဢၼ်ၵမ်ႉထႅမ်ပၼ်ႁႅင်း လႄႈ ၸုမ်းဢၼ်သၢၼ်ၶတ်းလွင်ႈဢုပ်ႇဢူဝ်းၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၼႆႉၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈလူႉလွင်ႈသုမ်းထႅင်ႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ ၼပ်ႉတင်ႈတႄႇပၢင်တိုၵ်းမၼ်းတႄႇ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉၶႃႈ ၵူၼ်းလူႉသဵင်ႈသၢႆၸႂ်ၼႆႉ ပဵၼ်ၵႂႃႇ 2167 ၵေႃႉ။ ဢထိၵပိူင်လူင်မၼ်းၼႆႉၶႃႈ လွင်ႈပိုတ်ႇတိုၵ်းပွၵ်ႈၵမ်းယႂ်ႇ မိူဝ်ႈဝၼ်းထီႉ 8 ပူၼ်ႉမႃး ဝၼ်းလဵဝ်ၵူၺ်း မီးၵူၼ်းလူႉသဵင်ႈသၢႆၸႂ်ထိုင် 357 ၵေႃႉ။ ၵူၼ်းဢၼ်လႆႈႁပ်ႉၸဵပ်းမၢတ်ႇၼႆႉ သမ်ႉပဵၼ်ၵႂႃႇ 7061 ၵေႃႉၶႃႈ။ ၼႂ်းၼၼ်ႉၶႃႈၼႃႇ ၼႂ်းၵူၼ်းဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉ မီးၼၢင်းယိင်းတီႈဢေႇမၼ်းၼႆႉ 252 ၵေႃႉ၊ လုၵ်ႈဢွၼ်ႇ 165 ၵေႃႉလႄႈ ၵူၼ်းႁဵတ်းၵၢၼ်ၾၢႆႇပၢႆးယူႇလီ မိူၼ်ၸိူင်ႉဝႃႈ မေႃယႃ ၽူႈၸွႆႈမေႃယႃၶဝ်ၼႆႉထႅင်ႈ 87 ၵေႃႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ ၽူႈမီးပုၼ်ႈၽွၼ်း ၸၢတ်ႈၸိုင်ႈလုမ်ႈၾႃႉၵေႃႈ ၺႃးပႃးၼႆဢေႃႈ။ လႆႈႁူႉဝႃႈ ၵူၼ်းဢဝ်ႁူမ်ႇလူမ်ႈ ၶွင်ၸၢတ်ႈၸိုင်ႈလုမ်ႈၾႃႉ UNIFIL ၼႆႉ လူႉသဵင်ႈသၢႆၸႂ်တီႈဢေႇမၼ်း သၢမ်ၵေႃႉ ယဝ်ႉၵေႃႈ လႆႈႁပ်ႉတၢင်းၸဵပ်းမၢတ်ႇထႅင်ႈ ၸိူင်ႉၼႆၼေႃႈ။ လၢႆၵေႃႉ တေဢမ်ႇတႅမ်ႈပႃးၼႂ်းတွၼ်ႈၼႆႉ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ လွင်ႈလႆႈပွႆႇၽႃႈပႅတ်ႈ ႁိူၼ်းယေးတီႈယူႇၶႃႈ။ ၵူၼ်းဝၢၼ်ႈၵူၼ်းမိူင်း 1.2 လၢၼ်ႉပၢႆ ဢမ်ႇၼၼ်ၵေႃႈ ႁူဝ်ပၢၵ်ႇလႂ် 20% ၶႃႈ ၸိူဝ်းၶဝ်ၼႆႉၵေႃႈ ယဵၼ်းပဵၼ်ၵူၼ်းႁၢမ်းႁိူၼ်းႁၢမ်းယေးၵႂႃႇ လုၵ်ႉတီႈမိူဝ်ႈဢွၼ်တၢင်းတႄႉၵေႃႈ မီးႁိူၼ်းမီးယေးဝႃႈသင်ဝႃႈ ၸိူင်ႉၼႆၼေႃႈ။ ၵမ်းၼႆႉ မႃးတူၺ်းထႅင်ႈၶႃႈ ႁူင်းသဝ်းၵူၼ်းပၢႆႈၽေးၸူဝ်ႈၶၢဝ်းၼႆႉ မီးယူႇမွၵ်ႈ 620 တီႈၶႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ႁူင်းႁဵၼ်း ပိူၼ်ႈဢဝ်ႁူင်းႁဵၼ်းၼႆႉမႃးပဵၼ် ႁူင်းသဝ်းၵူၼ်းပၢႆႈၽေးၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ႁူဝ်ပၢၵ်ႇလႂ် 94% ၶွင်သုၼ် ၶွင်ႁူင်းသဝ်းၵူၼ်းပၢႆႈၽေးၸိူဝ်းၼႆႉၶႃႈ ယူႇဝႆႉၼႂ်းငဝ်းလၢႆးတီႈၵပ်ႉၵိၼ်းဝႆႉၼႆၶႃႈဢေႃႈ။ မိူၼ်ၸိူင်ႉဝႃႈ ၵူၼ်းၼမ်ႁႅင်းၼႃႇ ဢႃးလႃးႁႃႉ လွင်ႈၸွႆႈလွင်ႈထႅမ် မိူၼ်ၸိူင်ႉဝႃႈ ႁွင်ႈၽၢႆးဝႃႈ တၢင်းၵိၼ်တၢင်းယမ်ႉဝႃႈ ၵူႈသမ်ႇသႅၼ်းပိူင်ၸိူဝ်းၼႆႉ မၼ်းၵေႃႈထူပ်းတၢင်းယၢပ်ႇၽိုတ်ႇဝႆႉ ၸိူင်ႉၼႆၼႃႇ။ တၢင်းၾၢႆႇ UN ဢွၵ်ႇမႃးလၢတ်ႈဝႃႈ လွင်ႈပၢႆႈၽေး ဢမ်ႇၼၼ်ၵေႃႈ ၵူၼ်းပၢႆႈၽေးၵိုင်ႉၵၢင်ႉ မီးမႃးၼမ်ၸိူင်ႉၼႆၼႆႉ တေလႆႈဝႃႈ မၼ်းဝႆးတႄႉတႄႉၼၼ်ႉၶႃႈၼႃႇၼေႃႈ။ မၼ်းဝႆးလိူဝ်သေ မိူဝ်ႈၽွင်းပဵၼ်ပၢင်တိုၵ်း မိူဝ်ႈပီ 2024 ၼၼ်ႉထႅင်ႈၼႆၶႃႈဢေႃႈ။ ႁဵတ်းႁႂ်ႈလွင်ႈၸွႆႈထႅမ်ဢႃႇႁႃႇရ တၢင်းၵိၼ်ဝႃႈ ယႃႈယႃဝႃႈ သင်ဝႃႈၸိူင်ႉၼႆၼႆႉ မၼ်းဢမ်ႇၵုမ်ႇထူၼ်ႈၸိူင်ႉၼႆၶႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈ လွင်ႈလူႉလွင်ႈသုမ်း ၾၢႆႇတၢင်းၶူင်းသၢင်ႈပိုၼ်ႉထၢၼ်ၶႃႈၼေႃႈ။ တၢင်းၾၢႆႇဢိတ်ႇသရေးၶႃႈ လႆႈႁဵတ်းႁၢႆႉပႅတ်ႈ ၶူဝ်ယႂ်ႇၶူဝ်လူင် ၶူဝ်ၶၢမ်ႈမႄႈၼမ်ႉ လီတႃႇၼီႇ ၵႂႃႇယဝ်ႉ တီႈဢေႇမၼ်းၼႆႉ ၵဝ်ႈတီႈၶႃႈ။ ႁူမ်ႈပႃးထိုင်ၶူဝ်ဢၼ်မီးၸိုဝ်ႈဝႃႈ ၶိဝ်းမႅၼ်ႇ ၼႆၼေႃႈ ပေႃးၶႃႈဢွၵ်ႇသဵင်ၽိတ်းၶႂၢမ်းဢၼ်ၼႆႉၶႃႈ။ ဢၼ်ၼႆႉပဵၼ်သဵၼ်ႈတၢင်း လိုၼ်းသုတ်း တီႈဢၼ်ၵၢႆႇၸူး လေႇပၼွၼ်ႇ တၢင်းပွတ်းတွၼ်ႈတႂ်ႈၼႆၶႃႈ။ ႁဵတ်းႁႂ်ႈလွင်ႈသူင်ႇ လွင်ႈတၢင်းၸွႆႈထႅမ် ၾၢႆႇပၢႆးပိူင်ၵူၼ်းၼႆႉၵေႃႈ ၺႃးတႅပ်းၶၢတ်ႇၵႂႃႇၵမ်းလဵဝ် မၼ်းၸၢင်ႈသူင်ႇယဝ်ႉ ၸိူင်ႉၼႆၼၼ်ႉၼႃႇၼႃႇ။ ၵမ်းၼႆႉ မႃးတူၺ်းထႅင်ႈၶႃႈ ဢၼ်ပဵၼ်ႁိူၼ်းတိူဝ်းၶွင်ၵၢၼ်လူင်ပွင်ၸိုင်ႈ ဢၼ်မီးဝႆႉယူႇတီႈမိူင်းၼႃးပႃးတီးယေးၼႆႉၵေႃႈ ထုၵ်ႇၺႃးမၢၵ်ႇလႆႈလူႉလႆႈၵွႆၶႃႈ။ ႁူမ်ႈပႃးထိုင်တီႈလိုဝ်ႈတီႈသဝ်း တီႈယူႇသၢင်ႈသဝ်းၵူၼ်းမိူင်း တီႈၼႂ်းဝဵင်းလူင်ပႄႇရုတ်ႉလႄႈ ၸိူဝ်းၼႆႉၵေႃႈ လႆႈၵွႆၵႂႃႇတင်းၼမ်ၼႆၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်းၼႂ်းၶႅပ်းႁၢင်ႈၼႆၵေႃႈ ဢဝ်ဢၼ်ႁိူၼ်းယေးႁိူၼ်းတိူဝ်းၶႃႈၼေႃႈ လူတ်ႉၵႃးၸိူဝ်းၼႆႉၵေႃႈ ၺႃးၽဝ်ၶႃႈၼႃႇ။ ၵႃးၼႆႉပဵၼ်လၢႆသိပ်းလၢႆၵႃႈ ႁိုဝ်ၵူမ်ႈႁူဝ်ၼမ်ဝႆႉၼင်ႇၵဝ်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၵဵဝ်ႇၵပ်းလူၺ်ႈလွင်ႈၼမ်ႉၼေႃႈ ၼမ်ႉလႄႈသိင်ႇဝႅတ်ႉလွမ်ႉၼႆၶႃႈ။ လႆႈႁူႉဝႃႈ ၼမ်ႉဝႃႈ သိင်ႇဝႅတ်ႉလွမ်ႉဝႃႈ သင်ဝႃႈၸိူဝ်းၼႆႉၵေႃႈ လႆႈႁပ်ႉၽွၼ်း တုမ်ႉယွၼ်ႈပႃးၶႃႈၼႃႇ။ ဢေႃႈ မၼ်းၸိူင်ႉဝႃႈ မၼ်းမူတ်းသႂ်ႁႃႉသင်ႁႃႉၼႆ ဢၼ်ၼႆႉၵေႃႈ မီးလွင်ႈမႆႈၸႂ်ဝႃႈ တေၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီၵူၼ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶႃႈ သိင်ႇဝႅတ်ႉလွမ်ႉ လူမ်းလႄႈၸိူဝ်းၼႆႉၵေႃႈ မိူၼ်ၵၼ်ၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီး ၶဝ်ႁွင်ႉဝႃႈ လူမ်းဝူၺ်ႇႁၢင်ႈ ယဝ်ႉၵေႃႈ ၵႃႉသ်ဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ။ ပေႃးဝႃႈပိူၼ်ႈပွႆႇမၢၵ်ႇပွႆႇႁၢင်ႈႁဵတ်းၼႆၵေႃႈ မၼ်းတေမီးဢၢႆၵွင်ႉဢၢႆၵွၼ်းဝႃႈႁၢင်ႈဝႃႈႁဵတ်းၼႆ ၸွမ်းမႃး ဢမ်ႇၸႂ်ႈ မၼ်းၵေႃႈႁဵတ်းႁႂ်ႈ သၽႃႇဝသိင်ႇဝႅတ်ႉလွမ်ႉ ၼႂ်းပိုၼ်ႉတီႈၸိူဝ်းၼၼ်ႉၼႆ မၼ်းၵေႃႈလူမ်းၼႆ မၼ်းၸိုၼ်ႈသႂ်ၸိူင်ႉၼႆဢေႃႈ။ မိူၼ်ၼင်ႇပိုၼ်ႉတီႈၵၢၼ်ၽုၵ်ႇသွမ်ႈ တၢင်းပွတ်းတွၼ်ႈတႂ်ႈၵေႃႈ ထုၵ်ႇၺႃးႁဵတ်းႁၢႆႉၵႂႃႇတင်းၼမ်ၶႃႈ။ ၾႆးမႆႈဝႃႈ ယဝ်ႉၵေႃႈမီးသၢၼ်ၶေႇမီႇ တူၵ်းမႃးၽူင်ႉပိဝ်သႂ်ႇဝႃႈသင်ဝႃႈၸိူင်ႉၼႆၼႃႇ ႁဵတ်းႁႂ်ႈပိုၼ်ႉတီႈၵၢၼ်ၽုၵ်ႇသွမ်ႈၼႆႉ ဢမ်ႇၸၢင်ႈမႃးႁဵတ်းႁႃၵိၼ်လႆႈ ၼႂ်းဢၼႃႇၵၢတ်ႈဢၼ်ၸမ်ၼႆႉၸိူင်ႉၼႆဢေႃႈ။ မိူဝ်ႈၽွင်းတီႈဢၼ် ပိူၼ်ႈဢုပ်ႇဢူဝ်းၵၼ်ယူႇၼၼ်ႉ ႁဵတ်းၸိူင်ႉၼႆၼႃႇ ၵူၺ်းၵႃႈဝႃႈ ၸိူင်ႉႁဝ်းၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉၼေႃႈၶႃႈၼေႃႈ မၢင်တီႈမၢင်တွၼ်ႈၼႆႉၵေႃႈ မၼ်းၵေႃႈယင်းတိုၵ်ႉမီး လွင်ႈၶဵင်ႈၶႅင်ၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ သၢႆငၢႆငဝ်းလၢႆးသမ်ႉ တေပဵၼ်ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၼေႃႈ ဢၼ်လႆႈလူႉလႆႈၵွႆၵႂႃႇၼႆႉၵေႃႈ သမ်ႉမီးၼမ်ႁႅင်းၼႃႇလႃႈယဝ်ႉ။ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် ၽူႈမီးပုၼ်ႈၽွၼ်းၶဝ် သမ်ႉတေႁႃလၢႆးတၢင်းၸိူင်ႉႁိုဝ်ႁဵဝ်ႇၵေႃႈ မႃးၵႄႈလိတ်ႈၼႂ်းတွၼ်ႈၼႆႉ ႁဵတ်းၼႆၶႃႈၼႃႇ။ မိူဝ်ႈလဵဝ် ဢၼ်ပိူၼ်ႈပၵ်းတႃပႂ်ႉတူၺ်းႁႅင်းၼႃႇလႃႈတႄႉၵေႃႈ သဵင်ၵွင်ႈၼႆႉ ၸွင်ႇမၼ်းတေၸၢင်ႈယဵၼ်လႆႈၼၼ်ႉၶႃႈၼႃႇ။ ဢေႃႈ တၢင်းၾၢႆႇလူင်ပွင်ၸိုင်ႈလေႇပႃႇၼွၼ်ႇလႄႈ ဢိတ်ႇသရေးတႄႉၵေႃႈ ဢုပ်ႇဢူဝ်းၵၼ်ယဝ်ႉ ၵူၺ်းၵႃႈဝႃႈ ၸုမ်း ႁိတ်ႉပူႇလႃႉ သမ်ႉဝႃႈဢမ်ႇယွမ်းႁပ်ႉလႆႈၸိူင်ႉၼႆ သမ်ႉတေႁိုဝ်ပဵၼ်ႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ ဢႄႇၸႅၼ်ႇသီႇလႃႇ ႁွင်ႈၵၢၼ်ၶၢဝ်ႇ AP AFP ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ လႄႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၼႆၵေႃႈ ထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၶႃႈၼေႃႈ။ မႂ်ႇသုင်ၶႃႈ။